မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၵၼ်ၼင်ႇၶႃႈ ႁဝ်းၼၢင်းၶမ်းမႂ်ၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ တေမႃးလၢတ်ႈၼႄ ၵဵဝ်ႇၵပ်းလူၺ်ႈလွင်ႈ ၶိူင်ႈၸၢၵ်ႈတႅၼ်းႁႅင်းၵၢၼ်ၵူၼ်းႁဝ်းၶႃႈၼႆၶႃႈၼေႃႈ။ ၵၢပ်ႈပၢၼ်ယၢမ်းလဵဝ် ၶိူင်ႈၸၢၵ်ႈမႃးတႅၼ်းၵူၼ်းႁဝ်းၶႃႈ ႁဵတ်းၵၢၼ်ၼၼ်ႉ မီးတင်းၼမ်ၶႃႈၼေႃႈ။ တီႈၶိူင်ႈၸၢၵ်ႈမႃးတႅၼ်း ဢွင်ႈတီႈၵူၼ်းႁဝ်းၶႃႈ ႁဵတ်းၵၢၼ်ၼၼ်ႉ ၶႃႈႁဝ်းႁၼ်ထိုင်ဝႃႈ မၼ်းၵေႃႈမီးလွင်ႈလီလႄႈ လွင်ႈၸႃႉမၼ်း တင်းသွင်ၽၢႆႇၶႃႈၼေႃႈ။ လွင်ႈလီမၼ်းတႄႉ ႁဵတ်းႁႂ်ႈၵူၼ်းႁဝ်းၶႃႈ ဢမ်ႇလူဝ်ႇလႆႈႁဵတ်းၵၢၼ်ယၢပ်ႇ ႁဵတ်းၵၢၼ်ၼၵ်း မိူၼ်မိူဝ်ႈၵူႈပွၵ်ႈၶႃႈ။ လူတ်းႁႅင်းၵၢၼ်ၵူၼ်းႁဝ်းၶႃႈလႆႈၶႃႈၼေႃႈ။ ၼၼ်ႉၶႃႈ တေပဵၼ်လွင်ႈလီ ဢၼ်ၶိူင်ႈၸၢၵ်ႈမႃးတႅၼ်းႁႅင်းၵၢၼ်ၵူၼ်းႁဝ်းၶႃႈၼၼ်ႉ။ လွင်ႈၸႃႉမၼ်းတႄႉ ႁဵတ်းႁႂ်ႈၵူၼ်းႁဝ်းၶႃႈ ဢမ်ႇမီးၵၢၼ်ၶႃႈၼေႃႈ။ ၶိူင်ႈၸၢၵ်ႈႁဵတ်းႁႂ်ႈၵူၼ်းႁဝ်းၶႃႈ ဢမ်ႇလူဝ်ႇလႆႈႁဵတ်းၵၢၼ်ၼမ် မိူၼ်မိူဝ်ႈၵူႈပွၵ်ႈၼၼ်ႉၶႃႈၼေႃႈ။ မၢႆၵႂၢမ်းဝႃႈ ၵူၼ်းႁဝ်းၶႃႈ ဢမ်ႇမီးၵၢၼ် ဢမ်ႇမီးငိုၼ်းၶဝ်ႈ ဢမ်ႇလႆႈငိုၼ်း ဢမ်ႇလႆႈၵႃႈႁႅင်း ၸိူဝ်းၼႆႉၶႃႈၼေႃႈ။ မိူဝ်ႈၵူႈပွၵ်ႈ ၽႂ်ႁဵၼ်းႁွတ်ႈၸၼ်ႉသုင် မၼ်းလႆႈၵၢၼ်လီၶႃႈၼေႃႈ၊ ၵၢၼ်လိူင်ႇ လႆႈငိုၼ်းၼမ် ၵၢၼ်မၼ်ႈၵိုမ်းၶႃႈၼေႃႈ၊ ယဝ်ႉၵေႃႈ ယိုၼ်းယၢဝ်း။ ဝၢႆးလင် ဢၼ်ၶိူင်ႈၸၢၵ်ႈမႃးတႅၼ်းသေ ဝၼ်းမိူဝ်ႈလဵဝ် ႁဵၼ်းသုင်မီးဝႆႉ ၸုမ်ႈၶူးမဵဝ်းလဵဝ်ၵူၺ်း မၼ်းဢမ်ႇပဵင်းပေႃးယဝ်ႉၶႃႈ။ လူဝ်ႇလႆႈမီးၼမ်ႉၵတ်ႉ ၵိုၵ်းတူဝ်ထႅင်ႈ လၢႆလၢႆမဵဝ်းၶႃႈၼေႃႈ၊ ၸင်ႇတေလႆႈၵၢၼ်လီ မီးၵၢၼ်ဢၼ်မၼ်ႈၵိုမ်းလႄႈ ႁဵတ်းၵၢၼ်ၵႂႃႇၶၢဝ်းႁိုင်လႆႈၼၼ်ႉၶႃႈ။ ၸိူဝ်းဢၼ်လႆႈၵၢၼ်လီ မီးၵၢၼ်ဝႆႉယူႇၼၼ်ႉၵေႃႈ ပေႃးၼမ်ႉၵတ်ႉတူဝ်ၵဝ်ႇ ဢမ်ႇမီးလွင်ႈၶိုပ်ႈၼႃႈ တိူဝ်းတွၼ်းၸိုင် ၶိူင်ႈမႆႉၶိူင်ႈမိုဝ်း ဢၼ်ၶိုတ်းၵၢပ်ႈမႃးၵူႈဝၼ်းဝၼ်းၼၼ်ႉ တေမႃးတႅၼ်းတီႈၵူၼ်းႁဝ်းၶႃႈ ႁဵတ်းၵၢၼ်လႆႈမိူၼ်ၵၼ်ၶႃႈၼေႃႈ။ တေပၼ်တူဝ်ယၢင်ႇမၼ်းၶႃႈ၊ မိူဝ်ႈၵူႈပွၵ်ႈ ႁဝ်းၶႃႈလႆႈဢဝ်ၵႂၢႆးထႆၼႃးလၢႆလၢႆဝၼ်း ၸင်ႇတေယဝ်ႉၼႃးၼိုင်ႈတူင်ႈၶႃႈၼေႃႈ။ ၵူၺ်းၵႃႈ ယၢမ်းလဵဝ် မီးၸၢၵ်ႈထႆၼႃး ထႆ 1 ဝၼ်းၵူၺ်းၵေႃႈ ယဝ်ႉလႆႈတင်းၼႃး ပဵၼ်တူင်ႈယဝ်ႉၶႃႈ။ မိူဝ်ႈၵူႈပွၵ်ႈ တႃႇတေၽုၵ်ႇၶဝ်ႈ သွမ်ႈၼႃး ပၢတ်ႇၶဝ်ႈ လႆႈၸႂ်ႉႁႅင်းၵူၼ်း ပဵၼ်ႁူဝ်သိပ်း ႁူဝ်ပၢၵ်ႇၵေႃႉမၼ်း ပဵၼ်လၢႆလၢႆဝၼ်း ၸင်ႇတေယဝ်ႉလႆႈၼႃးၼိုင်ႈတူင်ႈၶႃႈၼေႃႈ။ ၵူၺ်းၵႃႈ ယၢမ်းလဵဝ် ပိူၼ်ႈၶိုတ်းၵၢပ်ႈ မီးၸၢၵ်ႈၽုၵ်ႇသွမ်ႈပၢတ်ႇၶဝ်ႈ ဢဝ်ၸၢၵ်ႈၽုၵ်ႇလႄႈ ပၢတ်ႇၶဝ်ႈ ႁဵတ်းၵၢၼ်တႅၼ်း 1 ဝၼ်းၵူၺ်းၵေႃႈ ယဝ်ႉလႆႈတင်းမူတ်းယဝ်ႉၶႃႈ။ မီးၸၢၵ်ႈၼိုင်ႈလမ်းၵူၺ်း မႃးတႅၼ်းၵူၼ်းႁဝ်းၶႃႈ ႁဵတ်းၵၢၼ်လၢႆဝၼ်း လၢႆသိပ်း လၢႆပၢၵ်ႇၵေႃႉမၼ်းလႆႈၶႃႈၼေႃႈ။ ႁဵတ်းႁႂ်ႈၵူၼ်းၸိူဝ်းဢၼ် ႁဵတ်းၵၢၼ်ၵိၼ်ၸၢင်ႈလၢႆးဝၼ်း ၵူႈဝၼ်းဝၼ်းၼၼ်ႉ ဢမ်ႇမီးၵၢၼ်ယဝ်ႉၶႃႈ။ ပေႃးဢမ်ႇမီးၵၢၼ်ၵေႃႈ ဢမ်ႇမီးငိုၼ်းၶဝ်ႈၶႃႈၼေႃႈ။ ပေႃးၵူၼ်းမိူင်းဢမ်ႇမီးငိုၼ်းၶဝ်ႈ လွင်ႈယူႇသၢင်ႈၵိၼ်သဝ်းၵေႃႈ ယူႇယၢပ်ႇၶၢၼ်ၸႂ် တုၵ်ႉၶၵၼ်ၶႃႈ။ ပေႃးၵူၼ်းမိူင်းတုၵ်ႉၶ ယၢပ်ႇၶၢၼ်ၸႂ်ၼမ် ႁဵတ်းႁႂ်ႈမီးမႃးၵူၼ်းႁုၵ်ႉႁၢႆႉ ၵူၼ်းလိူင်ႇ ၵူၼ်းမိူၵ်ႈၼမ်ၶိုၼ်ႈသေ ႁဵတ်းႁႂ်ႈဝၢၼ်ႈမိူင်းဢမ်ႇမီးလွင်ႈၵတ်းယဵၼ်ၼၼ်ႉၶႃႈ။ ၼမ်ႉၵတ်ႉဢၼ်လူဝ်ႇလႆႈမီး တီႈၶိူင်ႈၸၢၵ်ႈဢမ်ႇၸၢင်ႈမႃးတႅၼ်း တီႈၵူၼ်းႁဝ်းၶႃႈလႆႈၼၼ်ႉတႄႉၵေႃႈ ၼၼ်ႉၸိုင် ၼမ်ႉၵတ်ႉမိူၼ်ၼင်ႇ ၵဵဝ်ႇလူၺ်ႈၵၢၼ်ပၢႆးမွၼ်းၶႃႈၼေႃႈ။ ထႅင်ႈဢၼ်ၼိုင်ႈတႄႉၵေႃႈ တၢင်းႁၢင်ႈလီဢၼ်လုၵ်ႉမႃးတီႈၸႂ်ၵူၼ်းႁဝ်းၶႃႈၼၼ်ႉၶႃႈ၊ တၢင်းႁၢင်ႈလီၼႂ်းၸႂ်ႁဝ်းၶႃႈၼေႃႈ။ ထႅင်ႈဢၼ်ၼိုင်ႈတႄႉၵေႃႈ ၼမ်ႉၵတ်ႉတီႈမေႃဝူၼ်ႉတေႃႇပိူၼ်ႈ ဝူၼ်ႉတေႃႇၵူၼ်းတင်းၼမ်ၼၼ်ႉၶႃႈ။ ထႅင်ႈဢၼ်ၼိုင်ႈပဵၼ်ၼမ်ႉၵတ်ႉဢၼ်မေႃႁၼ် မေႃႁဵတ်းႁႂ်ႈပိူၼ်ႈတၢင်ႇၵေႃႉ မေႃထုၵ်ႇဢွၵ်ႇ ၼမ်ႉၵတ်ႉတၢင်းၶႅၼ်ႇၶဝ် မႃးၸႂ်ႉတိုဝ်းၸိူဝ်းၼၼ်ႉၶႃႈၼေႃႈ။ ၵၢၼ်ၸိူဝ်းၼႆႉၶႃႈ တီႈၶိူင်ႈၸၢၵ်ႈဢမ်ႇမႃးတႅၼ်း တီႈၵူၼ်းႁဝ်းၶႃႈႁဵတ်းၵၢၼ်လႆႈၶႃႈၼေႃႈ။ ၼမ်ႉၵတ်ႉဢၼ်ၸိူဝ်းလၢတ်ႈၵႂႃႇၼၼ်ႉ တူဝ်ႁဝ်းၶႃႈမီးၼမ်ႉၵတ်ႉဢၼ်လႂ်ဝႆႉယဝ်ႉၶႃႈ။ ၸိူဝ်းဢၼ်တီႈမီးၼမ်ႉၵတ်ႉသေ ဢၼ်ၸိူဝ်းလၢတ်ႈမႃးၸိူဝ်းၼၼ်ႉၼႆၸိုင် လူဝ်ႇလႆႈဢဝ်ဢွၵ်ႇမႃးၸႂ်ႉတိုဝ်းလႆႈယဝ်ႉၶႃႈ။ ၼင်ႇႁိုဝ်ၶိူင်ႈၸၢၵ်ႈတေဢမ်ႇမႃးတႅၼ်း ဢွင်ႈတီႈႁဝ်းၶႃႈႁဵတ်းၵၢၼ်လႆႈၼၼ်ႉၶႃႈၼေႃႈ။ ပုၼ်ႈၼႃႇၵူၼ်းၸိူဝ်းဢၼ် ဢမ်ႇပႃးမီးၼမ်ႉၵတ်ႉၸိူဝ်းလၢတ်ႈမႃးၼႆႉၼႆၵေႃႈ ဢမ်ႇပဵၼ်သင်ၶႃႈ။ လူဝ်ႇလႆႈလဵပ်ႈႁဵၼ်းႁႃၼမ်ႉၵတ်ႉၸိူဝ်းၼႆႉၶႃႈ။ ၼင်ႇႁိုဝ်ၶိူင်ႈၸၢၵ်ႈတေဢမ်ႇမႃးတႅၼ်း တီႈႁဝ်းၶႃႈလႆႈၼၼ်ႉၶႃႈ။ ဢေႃႈၶႃႈ ပုၼ်ႈၼႃႇဝၼ်းမိူဝ်ႈၼႆႉ ၶႃႈႁဝ်းၼၢင်းၶမ်းမႂ် ယွၼ်းလိုဝ်ႈတီႈၼႆႈၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။